မီးမႅဝ်ၵေႃႉၼိုင်ႈ မႃးထၢမ်တီႈၸဝ်ႈႁဝ်းဝႃႈ တၢင်းယိူင်းဢၢၼ်းလႄႈ တၢင်းမုင်ႈမွင်း ဢမ်ႇၸႂ်ႈဢၼ်လဵဝ်ၵၼ်ၶႃႈႁႃႉ၊ ၸဝ်ႈႁဝ်းဢမ်ႇပွင်ႇၸႂ်လႄႈ ထၢမ်ၶႃႈဢေႃႈၼႃႇ။ ဢေႃႈၶႃႈ လႆႈဝႃႈ ၶေႃႈထၢမ်ဢၼ်ၼႆႉၵေႃႈ လႆႈဝႃႈ ၶႅမ်ႉတႄႉတႄႉၼႃႇၶႃႈၼေႃႈ။ ၸဝ်ႈႁဝ်းတေမႃးတွပ်ႇပၼ်ၶႃႈၼေႃႈ။ ၶေႃႈထၢမ်တႄႉ မီးတင်းၼမ်ယူႇၶႃႈၼေႃႈ။ တၢင်ႇပွၵ်ႈ ၸဝ်ႈႁဝ်းၸင်ႇႁႂ်ႈၶိုၼ်းတွပ်ႇပၼ်ထႅင်ႈတၢင်ႇဢၼ်ၼႃႇၶႃႈၼေႃႈ။ ဢေႃႈၶႃႈ တၢင်းယိူင်းဢၢၼ်းလႄႈ တၢင်းမုင်ႈမွင်းၼႆႉ ဢမ်ႇၸႂ်ႈဢၼ်လဵဝ်ၵၼ်ၶႃႈၼေႃႈ။ ၵူၺ်းၵႃႈ မၼ်းၵွင်ႉသၢၼ်ၵၼ်ၶႃႈ၊ မၼ်းမိူၼ်ပီႈမိူၼ်ၼွင်ႉၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇၸွမ်းတူၺ်းၵၼ်ၶႃႈၼေႃႈ။ ၸဝ်ႈႁဝ်းတေမႃးဢဝ် တၢင်းႁၼ်ထိုင်ၸဝ်ႈသေ တွပ်ႇပၼ်ၵၼ်ၶႃႈၼေႃႈ။ ယွၼ်ႉၵူၼ်းၵူႈၵေႃႉၵေႃႉၵေႃႈ တၢင်းဝူၼ်ႉၵေႃႈ တေဢမ်ႇမိူၼ်ၵၼ် ၼင်ႇႁိုဝ်တေပွင်ႇၸႂ် ၼႆၵေႃႈ ၸဝ်ႈႁဝ်းတေၶိုၼ်းမႃးသပ်းလႅင်းတီႈၵၼ်ၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း တၢင်းယိူင်းဢၢၼ်းၶႃႈ။ ပိူင်တႅၵ်ႈမၼ်း ၵူၼ်းႁဵၼ်းလိၵ်ႈၼိုင်ႈၵေႃႉ မၼ်းၶႂ်ႈဢွင်ႇလိၵ်ႈ မၼ်းၶႂ်ႈလႆႈ ပေႃးတွပ်ႇလိၵ်ႈမႃးၼႆၵေႃႈ မၼ်းၶႂ်ႈဢွင်ႇ ယဝ်ႉၵေႃႈ မၼ်းၶႂ်ႈလႆႈဢမၢၵ်ႈမၼ်းၼမ်ၼမ် မၼ်းတေၶတ်းၸႂ်ၵႂႃႇ ၵူႈမိူဝ်ႈၵူႈဝၼ်း မၼ်းတေၶတ်းၸႂ် ပၵ်းၸႂ်သႂ်ႇႁႅင်းသႂ်ႇ ႁဵတ်းတႄႉႁဵတ်းဝႃႈ ဢၼ်ၼၼ်ႉမၼ်းပဵၼ်တၢင်းယိူင်းဢၢၼ်းၶႃႈ။ ယွၼ်ႉၼင်ႇၼၼ် မၼ်းတၢင်းယိူင်းဢၢၼ်း မၼ်းၶႂ်ႈၵႂႃႇထိုင်တီႈယိူင်းမၢႆ ႁႂ်ႈမၼ်းၸဵဝ်းထိုင်တီႈယိူင်းမၢႆမၼ်းၼၼ်ႉၶႃႈ။ ထႅင်ႈလွင်ႈၵေႃႈ မိူၼ်ၸိူင်ႉၼင်ႇ ၵူၼ်းႁိူၼ်းၵူၼ်းယေးၶဝ်ၶႃႈလႄႈ သင်ၸိူဝ်ႉဝႃႈ မၼ်းမီးယိူင်းဢၢၼ်း ၶႂ်ႈမီးငိုၼ်းၼမ်ၼမ်ၼႆၸိုင် မၼ်းၵေႃႈတေၶတ်းၸႂ် ပၵ်းၸႂ်သႂ်ႇႁႅင်းသႂ်ႇ ႁဵတ်းၵၢၼ်တႄႉတႄႉဝႃႈဝႃႈ ၶတ်းၸႂ်တႄႉတႄႉဝႃႈဝႃႈ ၼင်ႇႁိုဝ်ပေႃးတေထိုင်တီႈယိူင်းမၢႆမၼ်း ဢၼ်ၼၼ်ႉၶႃႈ။ လွင်ႈမုင်ႈမွင်းဢၼ်ဝႃႈၼၼ်ႉတႄႉၸိုင် ႁဝ်းၶႃႈတေဢမ်ႇဢဝ်လႆႈႁူဝ်ပၢၵ်ႇတဵမ်ၶႃႈၼေႃႈ။ ယွၼ်ႉသင်လႄႈၼႆၸိုင် လွင်ႈမုင်ႈမွင်းၼႆႉ မၢင်ပွၵ်ႈမၢင်လႂ်မႃးၼႆႉ မၼ်းတေပဵၼ်ၵႂႃႇသေမဵဝ်းမဵဝ်းၵေႃႈ တေၸၢင်ႈပဵၼ်လႆႈ။ ယွၼ်ႉသင်ၸိူင်ႉႁိုဝ်လႄႈၼႆၸိုင် လွင်ႈမုင်ႈမွင်းၵႃႈၼႆႉၼႆႉ မၼ်းတေမီးယူႇသွင်မဵဝ်းၶႃႈ။ သင်ၸိူဝ်ႉဝႃႈ ႁဵတ်းသေမုင်ႈမွင်း ဢၼ်ၼၼ်ႉသမ်ႉပဵၼ်ဢၼ်လီၶႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇႁဵတ်းသင်သေ ယူႇလၢႆလၢႆပႂ်ႉမုင်ႈမွင်းၼႆၸိုင် ဢၼ်ၼၼ်ႉဢမ်ႇၶႅမ်ႉၼႃႇၶႃႈၼေႃႈ။ ယွၼ်ႉၼၼ်လႄႈ မၼ်းၵေႃႈၵွင်ႉသၢၼ်ၵၼ်ၼေႃႈၶႃႈၼေႃႈ။ သင်ၸိူဝ်ႉႁဝ်းၶႃႈႁဵတ်းလီ ႁဵတ်းၶိုၵ်ႉ ႁဵတ်းၶႅမ်ႉ ႁဝ်းၶႃႈၶတ်းၸႂ် ႁဵတ်းလိၵ်ႈတႄႉတႄႉဝႃႈဝႃႈ ၼင်ႇႁိုဝ်ပေႃးတေထိုင်ယိူင်းမၢႆ ၼင်ႇႁိုဝ်ပေႃးတေလႆႈဢမၢၵ်ႈမၼ်းၶႅမ်ႉၶႅမ်ႉ ပေႃးတေလႆႈ မိူၼ်ၸိူင်ႉ A ၶဝ်ၼေႃႈ A B ၶဝ် တေၵႂႃႇၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁိူၼ်းၵေႃႈ သင်ၸိူဝ်ႉဝႃႈ ၶတ်းၸႂ်ႁဵတ်းၵၢၼ် တင်းလိူၼ်တင်းပီတင်းလိူၼ် တေၵႂႃႇၸိူင်ႉၼၼ်ၼႆၸိုင် ပေႃးႁဝ်းၶႃႈၶိုၼ်း ဢၼ်ၼၼ်ႉတႄႉ ႁဝ်းၶႃႈမုင်ႈမွင်းၼႆၸိုင် ဢၼ်ၼၼ်ႉပဵၼ်ဢၼ်လီၶႃႈ။ ယွၼ်ႉသင်လႃႇၼႆၸိုင် ႁဝ်းၶႃႈၶတ်းၸႂ်ႁဵတ်းဢၼ်လီမႃးလူၺ်ႈၼႆ ႁဝ်းၶႃႈပႂ်ႉမုင်ႈမွင်းဢၼ်လီမၼ်းၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇႁဵတ်းသင်သေ ပႂ်ႉမုင်ႈမွင်းၼႆတႄႉ ဢၼ်ၼၼ်ႉတေဢမ်ႇပေႃးလီၶႃႈ။ မၼ်းတေဢမ်ႇယိပ်းလႆႈၵူႈမဵဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈဢၼ်ၼၼ်ႉၼႆႉ မၼ်းၵွင်ႉသၢၼ်ၵၼ်ယူႇၶႃႈၼေႃႈ။ သွင်ဢၼ်ၼႆႉ မၼ်းတိုၼ်းၵွင်ႉသၢၼ်ၵၼ် မၼ်းပဵၼ်မိူၼ်ပီႈမိူၼ်ၼွင်ႉၵၼ်ၼၼ်ႉၶႃႈၼေႃႈ။ တႄႇဝႃႈ ၶေႃႈထၢမ်ၼႆႉၵေႃႈ ၶႅမ်ႉတႄႉတႄႉၶႃႈၼေႃႈ။ ဢၼ်ၼႆႉပဵၼ်တၢင်းႁၼ်ထိုင်ၸဝ်ႈၼႆၶႃႈၼေႃႈ။ တၢင်းယိူင်းဢၢၼ်းလႄႈ တၢင်းမုင်ႈမွင်းၼႆႉ ဢမ်ႇၸႂ်ႈဢၼ်လဵဝ်ၵၼ်ၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် တီႈထၢမ်မႃးၶေႃႈထၢမ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢူၺ်းၵေႃႉဢူၺ်းသေၶဝ်ၼႆႉၵေႃႈ မီးတၢင်းဝူၼ်ႉ လၢႆလၢႆလွင်ႈလၢႆလၢႆ ဢၼ်ႁွင်ႉၽႂ်ႁွင်ႉမၼ်းၼႆၸိုင် ဢွၼ်ၵၼ်လၢတ်ႈမႃးၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႄႉပဵၼ်တၢင်းယိူင်းဢၢၼ်းၸဝ်ႈႁဝ်းၼႆႉ ဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးပဵၼ်ဢင်းၵိတ်ႉၶဝ်တႄႉၵေႃႈ တၢင်းယိူင်းဢၢၼ်းတေဝႃႈ ၵူဝ်း ၼႆၶႃႈၼေႃႈ။ ပေႃးဝႃႈပဵၼ်လွင်ႈမုင်ႈမွင်းတႄႉ ပဵၼ်ႁူပ်ႉၼႆၶႃႈၼေႃႈ။ ပႂ်ႉမုင်ႈမွင်းဢဝ်သေ ပႂ်ႉယွၼ်းသူးဢဝ်ၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈႁဵတ်းလီ ႁဝ်းၶႃႈၶတ်းၸႂ်ႁဵတ်းတႄႉႁဵတ်းဝႃႈသေ ႁဝ်းၶႃႈမုင်ႈမွင်းၼၼ်ႉ ၸႂ်ႈပဵၼ်ဢၼ်လီဢႃႈ။ သင်ၸိူဝ်ႉႁဝ်းၶႃႈဢမ်ႇႁဵတ်းသင်သေ ပႂ်ႉမုင်ႈမွင်းၼႆၸိုင် မၼ်းၵေႃႈတေဢမ်ႇမႃးထိုင်ႁဝ်းလႆႈၼႆ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ႁႂ်ႈလႆႈၶိုၼ်းပဵၼ်တွၼ်ႈသွၼ် ၸဝ်ႈႁဝ်းၶိုၼ်းမႃးမွၵ်ႇလၢတ်ႈၼႄပၼ်။ ယိၼ်းၸူမ်းၶွပ်ႈၸႂ် တီႈထၢမ်မႃးၶေႃႈထၢမ်ၼႆႉသေၵမ်းၶႃႈ။ မႄႈႁဝ်းၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ယွၼ်းသူးပၼ် ပရိသတ်ႈႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈလႆႈဢွၼ်ၵၼ်တူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇတဵမ်ထူၼ်ႈ ႁႂ်ႈလႆႈမူၼ်ႈၵျေႃႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၶၢဝ်းယၢမ်း ၼင်ႇၵႃႈၵၢင်ၸႂ်မုင်ႈမွင်း ယွၼ်းသူး ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆၵေႃႈ ႁႂ်ႈၸဵဝ်းတဵမ်ထူၼ်ႈသေၵမ်းၶႃႈ။ ၸဝ်ႈႁဝ်း ၸဝ်ႈဢေႃးၸႃႇယ ၸဝ်ႈဢိုၼ်းၶိူဝ်း ၸဝ်ႈၶၢဝ်းၶုၼ်သီႁူဝ်ၼႆၶႃႈ။